ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ဢၼ်ၼႆႉပဵၼ်ဝီႇတီႇဢူဝ်ႇ ၵၢၼ်သွၼ်ထီႉ 50 ၶႃႈၼေႃႈ၊ ၵၢၼ်သွၼ်ထီႉ 50 ၶႃႈ။ บทที่ 50 ၵၢၼ်သွၼ် 50 ၶႃႈၼေႃႈ။ ဢၼ်ၼႆႉပဵၼ်တူဝ်သဵင်တႅမ်ႇ တင်းမူတ်းတင်းသဵင်ႈၼေႃႈ၊ ၼွင်ႉၼွင်ႉၶဝ်တေလႆႈၶႃႈၼေႃႈ။ မိူဝ်ႈၼႆႉပဵၼ်မႆႉၵၢင်ၶႃႈ၊ တူဝ်ၶျႃးပွတ်းၶႃႈၼေႃႈ။ မိူၼ်ၼင်ႇတူဝ်ၶျႃးပွတ်းႁေလႄႈ ငႃႉၽႅတ်ႈၶႃႈ၊ ပဵၼ်လိၵ်ႈတႆးၶႃႈၼေႃႈ။ လိၵ်ႈထႆးသမ်ႉတေပဵၼ် သရႃႉ ဢႃ ငေႃး ငူး ၼႆၶႃႈၼေႃႈ။ ၶေႃႈ ဢႃ ငေႃး ၶၢင်ႈ၊ ၶေႃႈ ဢႃ ငေႃး ၶၢင်ႈ မႆႉဢဵၵ်ႇ ၶၢင်ႉ၊ ၶေႃႈ ဢႃ ငေႃး ၶၢင်ႈ မႆႉထူဝ်း ၶၢင်ႊ။ ၶၢင်ႈ ၶၢင်ႉ ၶၢင်ႊ တႅမ်ႈၸွမ်းၶႃႈၼေႃႈ။ ငေႃႈ ဢႃ ငေႃး ငၢင်ႈ၊ ငေႃႈ ဢႃ ငေႃး ငၢင်ႈ မႆႉဢဵၵ်ႇ ငၢင်ႉ၊ ငေႃႈ ဢႃ ငေႃး ငၢင်ႈ မႆႉထူဝ်း ငၢင်ႊ။ ငၢင်ႈ ငၢင်ႈ ငၢင်ႉ ငၢင်ႊ။ ၶျၢင်ႉ ၶျၢင်ႉ ၶျၢင်ႉ။ သၢင်ႇ သၢင်ႇ သၢင်ႇ။ ၼွင်ႉၼွင်ႉၶဝ် ထွမ်ႇတူၺ်းသဵင်လီလီၶႃႈၼေႃႈ။ ဢၼ်ၼႆႉတူဝ်သႃႉၶႃႈ၊ ဢၼ်ၼႆႉတူဝ်ၶျႃႉ ၶျႃႉၶႃႈၼေႃႈ။ ဢၼ်ၼႆႉၶျႃႉ ဢၼ်ၼႆႉသႃႉၶႃႈ။ ယၢင်ႇ ယၢင်ႇ ယၢင်ႇ။ ထၢင်ႇ ထၢင်ႇ ထၢင်ႇ။ ၼၢင်ႇ ၼၢင်ႇ ၼၢင်ႇ။ ၽၢင်ႇ ၽၢင်ႇ ၽၢင်ႇ။ ႁဵတ်းသင်လႄႈဝႃႈ ဢဝ်ၸိူဝ်းၼႆႉမႃးသႂ်ႇၵူၺ်းၶႃႈၼႆ တင်းမူတ်းတင်းသဵင်ႈ 24 တူဝ်ၼႆႉ လႆႈမိူၼ်ၵၼ်မူတ်းၶႃႈ။ မိူဝ်ႈၵႆႈႁဝ်းသႂ်ႇ ၶေႃႈၶႆႇ ၶေႃႈၶူၼ်းၶႃႈၼေႃႈ။ ၶေႃႈၶႂၢႆး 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 ၶေႃႈၶူၼ်း ၶေႃႈရၶၢင် ငေႃးငူး။ ႁဝ်းသႂ်ႇယၢင်ႇလၢႆလၢႆၶႃႈၼႆႉ။ ၶိုၼ်းမႄးၵေႃႈ ပွတ်းဝႃႈမူၼ်းပႅတ်ႈၵမ်းၼေႃႈ။ တူဝ်ၼႆႉႁဝ်းၸႂ်ႉၶႃႈ ၶၢင်ႈ ၶၢင်ႉ ၶၢင်ႊ။ ငၢင်ႈ ငၢင်ႉ ငၢင်ႊ။ ၶျၢင်ႇ ၶျၢင်ႉ ၶျၢင်ႊ။ သၢင်ႇ သၢင်ႉ သၢင်ႊ။ ယၢင်ႈ ယၢင်ႉ ယၢင်ႊ။ ယၢင်ႈ ယၢင်ႉ ယၢင်ႊ။ ထၢင်ႇ ထၢင်ႉ ထၢင်ႊ။ တူဝ်ၼႆႉႁဵတ်းၼေႃႈ။ တူဝ်ၼႆႉပႃး ၼၢင်ႈ ၼၢင်ႉ ၼၢင်ႊ။ ၽၢင်ႇ ၽၢင်ႉ ၽၢင်ႊ။ ၼၼ်ႉမၢႆထိုင်ဝႃႈ ၸႂ်ႉတူဝ်လႂ်ၵေႃႈ ပေႃးပဵၼ်တူဝ်သဵင်တႅမ်ႇ လႆႈမိူၼ်ၵၼ်သဵင်ႈမူတ်းၶႃႈၼေႃႈ။ ၸိူင်ႉၼႆၶႃႈ။ ၽူႈတေမႃးၸႂ်ႉတူဝ်ၶေႃးတူဝ်ၼႆႉၶႃႈၼေႃႈ။ ၼႆႉၶႃႈ ၶၢင်ႈ ၶၢင်ႉ ၶၢင်ႊ မိူၼ်ၵၼ်မူတ်းၶႃႈၼေႃႈ။ ၼႂ်း 24 တူဝ်ၼႆႉၶႃႈ ၸႂ်ႉၸိူင်ႉၼႆ မိူၼ်ၵၼ်သဵင်ႈသဵင်ႈၶႃႈၼေႃႈ။ ထႅင်ႈၵမ်းၶႃႈ။ ၶၢင်ႈ ၶၢင်ႉ ၶၢင်ႊ။ ငၢင်ႈ ငၢင်ႉ ငၢင်ႊ။ ၶျၢင်ႇ ၶျၢင်ႉ ၶျၢင်ႊ။ သၢင်ႇ သၢင်ႉ သၢင်ႊ။ ယၢင်ႈ ယၢင်ႉ ယၢင်ႊ။ ထၢင်ႇ ထၢင်ႉ ထၢင်ႊ။ ၼၢင်ႈ ၼၢင်ႉ ၼၢင်ႊ။ ၽၢင်ႇ ၽၢင်ႉ ၽၢင်ႊ။ ပေႃးသႂ်ႇတူဝ်ၽေႃးၾၼ်းတူဝ်ၼႆႉၶႃႈၼေႃႈ ဢွၵ်ႇသဵင် ၾေႃႈ ဢႃ ငေႃး ၾၢင်၊ ၾေႃႈ ဢႃ ငေႃး ၾၢင် မႆႉဢဵၵ်ႇ ၾၢင်ႉ၊ ၾေႃႈ ဢႃ ငေႃး ၾၢင် မႆႉထူဝ်း ၾၢင်ႊ။ ၾၢင် ၾၢင်ႉ ၾၢင်ႊ။ ႁဵတ်းၸိူင်ႉၼႆၶႃႈၼေႃႈ။ ပိၵ်ႉသမ်ႉဝႃႈ မၼ်းဢွၵ်ႇသဵင်ဢသင်ႇ ၶႂ်ႈမိူၼ်ယၵ်းၸမ်ႈယူႇသေတႃႉၵေႃႈ ႁႂ်ႈႁဝ်းဢွၵ်ႇသဵင်မိူၼ်ၸမ်ႈၼႃႈၶႃႈၼေႃႈ။ ႁႂ်ႈႁဝ်းတွင်းဝႆႉဝႃႈ သဵင်မၼ်းပဵၼ်ၸမ်ႈၼႃႈၼႆၶႃႈၼေႃႈ။ မိူၼ်ၸိူင်ႉတူဝ်ၼႆႉၶႃႈ ၶၢင်ႈ ၶၢင်ႉ ၶၢင်ႊ။ ဢၼ်ၼႆႉပဵၼ်လွၵ်းလၢႆးၵၢၼ်ဢွၵ်ႇသဵင် တူဝ်သဵင်တႅမ်ႇၼႃႇၼွင်ႉၼႃႇ။ ၵၢၼ်သွၼ် 50 ၶႃႈ။ ပေႃးၼွင်ႉၼွင်ႉၶဝ်ၵေႃႈလႆႈသဵင်ႈဝႃႈ တႄႉမႃးႁၼ်ၵူၺ်း တေလႆႈႁဵတ်းၸိူင်ႉၶႃႈ။ တွၼ်ႈ 1 ယူႇၵႃႈလႂ်ၶႃႈ၊ တွၼ်ႈ 2 ယူႇၵႃႈလႂ် ၵႂႃႇၼႂ်းယူႇထုပ်ႉၶႃႈ။ ပေႃးဝႃႈၼွင်ႉၶဝ်ႁႃယၢပ်ႇၵႂႃႇၼႂ်းယူႇထုပ်ႉၼေႃႈ၊ ယူႇထုပ်ႉၵေႃႈတႅမ်ႈဝႃႈ တႆးဢွၼ်ႊလၢႆႊၼႆႉ မိူၼ်ၵၼ်ၼႃႇၼွင်ႉၼႃႇ။ ယူႇထုပ်ႉၵေႃႈတႅမ်ႈမိူၼ်ၵၼ်ၶႃႈ။ လွၵ်းလၢႆးၵၢၼ်ႁဵၼ်းလီၶႃႈ၊ ႁဵၼ်းၵၼ်ၼႆၶႃႈၼေႃႈ။ ၶဝ်ႈမႃးႁဵၼ်းၾရီးၾရီးၶႃႈ၊ ၶူးသွၼ်ပၼ်လၢႆလၢႆ ဢမ်ႇသဵင်ႈငိုၼ်းၼႆ မူၺ်ႉပေႉၶႃႈၼေႃႈ။ ယဝ်ႉၵေႃႈ ၸႂ်ႉၶေႃႈၵႂၢမ်းဢၼ်တီႈမၼ်းပွင်ႇၸႂ်ၵၼ်ငၢႆႈငၢႆႈၶႃႈ။ ၵႂၢမ်းလၢတ်ႈဢၼ်ပဵၼ်ၶေႃႈၵႂၢမ်းၸၼ်ႉ ဢမ်ႇၸႂ်ႈၶေႃႈၵႂၢမ်းၸၼ်ႉသုင် လၢတ်ႈၵႂၢမ်းၵၼ်သိုဝ်ႈသိုဝ်ႈယူဝ်းယူဝ်းၼႆႉၶႃႈ။ ပေႃးဝႃႈၼွင်ႉၼွင်ႉၶဝ် ၶႂ်ႈလႆႈပပ်ႉလိၵ်ႈႁဵၼ်းၼႆ မိူဝ်ႈၼၼ်ႉၸင်ႇၵွႆႈသဵင်ႈငိုၼ်းၶႃႈၼေႃႈ။ ဢၼ်ပပ်ႉလိၵ်ႈႁဵၼ်း တင်ႈဢဝ်ၸၼ်ႉ 1 ထိုင်ၸၼ်ႉ 6 ၶႃႈၼေႃႈ၊ ၸၼ်ႉ 1 ထိုင်ၸၼ်ႉ 6 ၶႃႈ။ မၼ်းတေမီးပပ်ႉလိၵ်ႈႁဵၼ်းၶၢႆပၼ်ပႃးၶႃႈၼေႃႈ။ ပေႃးဝႃႈဢမ်ႇၶႂ်ႈသိုဝ်ႉပပ်ႉႁဵၼ်းၶႃႈၼႆၵေႃႈ ႁဵၼ်းဢႃႇလၢႆး ဢမ်ႇသဵင်ႈငိုၼ်းၶႃႈၼႆၵေႃႈ ႁဵၼ်းၸွမ်းဢၼ်ၼႆႉ ၵူႈဝၼ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၵေႃႈၸွႆႈသျႄးၽႄၶႃႈၼေႃႈ၊ ႁႂ်ႈယူႇလီမီးငိုၼ်း ၵတ်းယဵၼ်ၶျၢမ်းသႃႇၵၼ်ၵူႈတီႈ ၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၽေးလွတ်ႈလၢၼ်ႇ ႁႂ်ႈၽီလီၽီငၢမ်း ၸွႆႈၵႅတ်ႇၶႄႁႄႉၵင်ႈပၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။